မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 11 လိူၼ်ထူၼ်ႈ 12 ပီ 2025 ပဵၼ်ဝၼ်းၽတ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈမိူင်းၶႅမ်ႇပူဝ်းတီးယႃးၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၼႆၶႃႈၼေႃႈ။ ၼႆႉၵေႃႈ သူမ်တဵတ်ႉႁုၼ်းသဵၼ်းၶႃႈ ႁဵၵ်ႈႁွင်ႉယွၼ်းႁႂ်ႈ ၽူႈမီးၼမ်ႉၸႂ်ၸေႇတၼႃႇ ၶႅၼ်းတေႃႈၸွႆႈထႅမ်ပၼ် ၶဝ်ႈၼမ်ႉတၢင်းၵိၼ် တီႈၵေႃႉသိုၵ်းၵေႃႉႁၢၼ်လႄႈ ၵူၼ်းပၢႆႈၽေးဝႃႈၼႆ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 12 ပီ 2025 ၼႆႉ သူမ်တဵတ်ႉႁုၼ်းသဵၼ်း ဢၼ်ပဵၼ်ၽူႈၼမ်းမိူင်းၶႅမ်ႇပူဝ်းတီးယႃး လႆႈတႅမ်ႈတၢင်ႇတီႈသိုဝ်ႇတူင်ႇၵူၼ်း ႁဵၵ်ႈႁွင်ႉႁႂ်ႈၽူႈမီးၼမ်ႉၸႂ်ၸေႇတၼႃႇ ၽူႈႁဵတ်းၵၢၼ်ပၢႆးမၢၵ်ႈမီး ၵူၼ်းဝၢၼ်ႈၵူၼ်းမိူင်း ၽူႈမီးၼမ်ႉၸႂ်ၸေႇတၼႃႇ ၵူႈၵေႃႉၵူႈၵူၼ်းၼႆၶႃႈၼေႃႈ ၶႅၼ်းတေႃႈႁူမ်ႈၵၼ်ၸွႆႈထႅမ်လူႇတၢၼ်း ၶိူင်ႈၸႂ်ႉၶူဝ်းတိုဝ်း ငိုၼ်းတွင်း တၢင်းၵိၼ်တၢင်းယမ်ႉ သေၵမ်းၼႆၶႃႈဢေႃႈ။ ပိူဝ်ႈတႃႇတေၸွႆႈထႅမ်ပၼ် ၵေႃႉသိုၵ်းၵေႃႉႁၢၼ် ဢၼ်ႁၢပ်ႇထၢမ်းၵၢၼ်ဝႆႉယူႇတီႈၼႃႈသိုၵ်းလႄႈ ၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈပၢႆႈၽေးယူႇ ၽွင်းယၢမ်းမိူဝ်ႈလဵဝ်ၼႆႉၼႆၶႃႈဢေႃႈ။ လၢတ်ႈဝႃႈ ၵေႃႉသိုၵ်းၵေႃႉႁၢၼ် ဢၼ်ယူႇၼႂ်းၼႃႈသိုၵ်းမိူဝ်ႈလဵဝ်ၼႆႉ ၶဝ်ၼႆႉၵေႃႈ ႁဵၵ်ႈႁွင်ႉဝႃႈ ပေႃးဝႃႈမႃးလူႇမႃးၸွႆႈမႃးထႅမ်ၼႆၸိုင် ယွၼ်းႁႂ်ႈပဵၼ်ဢၼ်မွၵ်ႇၼႆၶႃႈဝႃႈၼေႃႈ။ ဢမ်ႇၼၼ်ၵေႃႈ မၼ်းပဵၼ်ၶဝ်ႈတႅၼ်းတီႈၶဝ်ႈသွႆးဢေႃႇတေႃႇ ႁဵတ်းၸိူင်ႉၼႆဢေႃႈ။ ယွၼ်ႉပိူဝ်ႈဝႃႈ ပေႃးဝႃႈၵိၼ်ၶဝ်ႈဢၼ်ၼႆႉ ႁွၼ်ႉႁွၼ်ႉမႆႈမႆႈၼႆၸိုင် တေတိူဝ်းမီးဢဵၼ်မီးႁႅင်း ပိူဝ်ႈတႃႇတေတေႃႇသူႈပိုတ်းတိုၵ်း ႁဵတ်းၸိူင်ႉၼႆၶႃႈၼႃႇ။ ၵူၺ်းၵႃႈဝႃႈ ၶဝ်ႈသွႆးဢေႃႇတေႃႇၵေႃႈ ယင်းတိုၵ်ႉလုၵ်ႉၶၢမ်ႈယူႇမိူၼ်ၵၼ် ႁဵတ်းၼႆဢေႃႈ။ ႁႂ်ႈလူႇလၢႆလၢႆမဵဝ်းၼၼ်ႉၶႃႈၼႃႇၼေႃႈ။ ဢမ်ႇဝႃႈတေပဵၼ်ၶဝ်ႈဢၼ်ၼႆႉလႄႈ ၶဝ်ႈသွႆးဢေႃႇတေႃႇ ဝႃႈသင်ဝႃႈၸိူဝ်းၼႆႉၼႆၶႃႈ။ ၼွၵ်ႈလိူဝ်သေၼၼ်ႉၼႆၵေႃႈ သူမ်တဵတ်ႉႁုၼ်းသဵၼ်း လၢတ်ႈထႅင်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ ပဵၼ်ၶိင်ႇၶၢဝ်းတီႈဢဝ်ၶဝ်ႈဢဝ်ၼမ်ႉ ႁဵတ်းၼႆၼေႃႈ။ ၵွပ်ႈၼၼ်လႄႈၵေႃႈ ယွၼ်းႁႂ်ႈၽူႈမီးၼမ်ႉၸႂ်ၸေႇတၼႃႇၼေႃႈ ၸွႆႈထႅမ်ပၼ်ၼႆၶႃႈၼေႃႈ။ ၸိူဝ်းဢၼ်မီးၶဝ်ႈၼႆၵေႃႈ ဢဝ်ၶဝ်ႈမႃးလူႇတၢၼ်းပၼ်၊ ၸိူဝ်းဢၼ်မီးငိုၼ်းၼႆၵေႃႈ ၶႅၼ်းတေႃႈဢဝ်ငိုၼ်းၼႆႉ ၵႂႃႇသိုဝ်ႉၶဝ်ႈ ၵႂႃႇသိုဝ်ႉၶဝ်ႈမဝ်ႉၼႆၼေႃႈ။ ယဝ်ႉၵေႃႈ မႃးႁဵတ်းပဵၼ်ၶဝ်ႈ ၶဝ်ႈပွၵ်ႇၼႆဝႃႈၼႃႇ။ ဢၼ်ၼႆႉႁေၵေႃႈ ၵႂႃႇၸွႆႈပၼ် ၵေႃႉသိုၵ်းၵေႃႉႁၢၼ်လႄႈ ၵူၼ်းၺႃးၽေးသေၵမ်းၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိုင်ႈဢိင်ဢဝ်မႃးတီႈ ၽဵၵ်ႉသူမ်တဵတ်ႉႁုၼ်းသဵၼ်း တႅမ်ႈတၢင်ႇဝႆႉၵမ်းလဵဝ်ၼႆၶႃႈၼႃႇ။ ၶဝ်ႈဢၼ်ဝႃႈၼၼ်ႉသမ်ႉ ပဵၼ်မဵဝ်းႁိုဝ်ၼႆ တေယွၼ်းၼႄပၼ်ပီႈၼွင်ႉႁဝ်းၶႃႈၼႃႇ။ ၾၢင်ႁၢင်ႈမၼ်းတေပဵၼ်ႁဵတ်းၸိူင်ႉၼႆၶႃႈၼႃႇ။ ၼိူဝ်မၼ်းၼႆႉၵေႃႈ တေမီးမၢၵ်ႇၽိတ်ႉ တေမီးၽၵ်း တေမီးၵရိယႃႇမၼ်း ယဝ်ႉၵေႃႈ ၶဝ်ႈၸိူင်ႉၼႆ တၢင်းပီႈၼွင်ႉႁဝ်းၶႃႈၶဝ် ပိူၼ်ႈႁွင်ႉဢီႈသင်ၼႆ တၢင်းထႆးတႄႉ ႁွင်ႉဝႃႈ ၶဝ်ႈမဝ်ႉႁႄႉၼႆႉ။ ဢၼ်ၵမ်ႈၼမ် ပိူၼ်ႈတေဢဝ်မႃးႁဵတ်းပဵၼ်ၶဝ်ႈမုၼ်းၼေႃႈ၊ ဢဝ်မၢၵ်ႇပဝ်ႉသႂ်ႇၼိူဝ်မၼ်း ႁႂ်ႈၶဝ်ၵိၼ် ႁဵတ်းၸိူင်ႉၼႆၼႃႇ။ ဢေႃႈ မိူဝ်ႈလဵဝ် ဢၼ်ၵေႃႉသိုၵ်းၵေႃႉႁၢၼ် ၶႅမ်ႇပူဝ်းတီးယႃးၶဝ် ယွၼ်းႁႂ်ႈလူႇပၼ်ၼႆႉ ပဵၼ်တၢင်းၵိၼ်ၸိူင်ႉၼႆဝႃႈ ၵိၼ်ႁွၼ်ႉႁွၼ်ႉမႆႈမႆႈ တေလႆႈမီးဢဵၼ်မီးႁႅင်း ႁဵတ်းၸိူင်ႉၼႆၼႆၶႃႈဢေႃႈ။ မိူဝ်ႈလဵဝ်ၼႆႉ မီးၶၢဝ်ႇငၢဝ်းတၢင်းၾၢႆႇၶႅမ်ႇပူဝ်းတီးယႃးၶဝ် လႆႈဢွၵ်ႇမႃးပိုၼ်ၽၢဝ်ႇဝႃႈ မီးၵူၼ်းဝၢၼ်ႈၵူၼ်းမိူင်း ဢၼ်လႆႈလူႉသဵင်ႈသၢႆၸႂ်ၵႂႃႇၼႆႉ မီးၵဝ်ႈၵေႃႉယဝ်ႉၼႆၶႃႈ။ မီးပႃးလုၵ်ႈဢွၼ်ႇလဵၵ်ႉ ဢၼ်မၢတ်ႇၸဵပ်းသမ်ႉ မီး 46 ၵေႃႉဝႃႈၼႆဢေႃႈ။ မိူဝ်ႈဝၼ်းထီႉ 10 လိူၼ်ထူၼ်ႈ 12 ပီ 2025 ၼႆႉၶႃႈ ယူႇတီႈႁွင်ႈၵၢၼ်ၽွင်းလူင်ၾၢႆႇၵႅတ်ႇၶႄမိူင်းၶႅမ်ႇပူဝ်းတီးယႃးၵေႃႈ လႆႈမႃးတႅမ်ႈတၢင်ႇပိုၼ်ၽၢဝ်ႇဝႃႈ ဢိင်ၼိူဝ်ပၢင်တိုၵ်းပွတ်းတွၼ်ႈလႅၼ်လိၼ်ၼၼ်ႉသေၵေႃႈ ႁဵတ်းႁႂ်ႈမီးၵူၼ်းဝၢၼ်ႈၵူၼ်းမိူင်းၼၼ်ႉ လူႉသဵင်ႈသၢႆၸႂ်ၵႂႃႇယဝ်ႉၵဝ်ႈၵေႃႉ ပႃးလုၵ်ႈဢွၼ်ႇလႅင်ၼိုင်ႈၵေႃႉ ၵူၼ်းမၢတ်ႇၸဵပ်း 46 ၵေႃႉ ဝႃႈၼင်ႇၼႆၼႆၶႃႈ။ ၶေႃႈမုၼ်းၶၢဝ်ႇတႄႉၵေႃႈ မီးၸိူင်ႉၼင်ႇၼႆၼႆၶႃႈဢေႃႈ။ ၵမ်းၼႆႉၵေႃႈ တေမႃးဢုပ်ႇဢူဝ်းတင်းပီႈပီႈၼွင်ႉၼွင်ႉ ၽူႈထွမ်ႇလၢႆးၵၢၼ်ႁဝ်းၼႆၶႃႈၼႃႇ။ ပီႈၼွင်ႉႁဝ်းၶႃႈ မီးၽူႈလႂ်ၽႂ် တိတ်းတၢမ်းၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ လဵၼ်ႈႁႅင်းသီးၵဵမ်း ဢၼ်ဝႃႈၼႆႉၽွင်ႈၶႃႈၼေႃႈ။ တေယွၼ်းမႃးပိုၼ်ၽႄႈဢိတ်းၼိုင်ႈၼႆၶႃႈ။ မိူဝ်ႈလဵဝ်ၼႆႉၵေႃႈ ဢွၵ်ႇမႃးယဝ်ႉ ႁဵတ်းၸိူင်ႉၼႆၶႃႈၼႃႇ။ ဢၼ်လႆႈၶႅပ်းၶမ်း ၶႅပ်းငိုၼ်း ၶႅပ်းတွင်း ႁဵတ်းၸိူင်ႉၼႆၼေႃႈ။ ဢၼ်မိူင်းႁူမ်ႈတုမ်ၼႆႉ ပဵၼ်ဝႆႉမၢႆ 5 ၶႃႈၼႃႇ ၵူႈၵေႃႉ ၵေႃႈတေလႆႈဝႃႈ ဢမ်ႇငၢႆႈၼင်ႇၵဝ်ႇၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵေႃႈမီးလၢႆလၢႆမိူင်းၶႃႈၼေႃႈ တီႈဢၼ်ပိူၼ်ႈၶဝ်ႈၶႅင်ႇၼႂ်းပွၵ်ႈၵမ်းၼႆႉ ႁဵတ်းၸိူင်ႉၼႆၶႃႈၼႃႇ။ ႁႄႉလႄႈ ဢၼ်လႆႈၶႅပ်းၶမ်းဝႃႈ ၶႅပ်းငိုၼ်းဝႃႈ ၶႅပ်းတွင်းဝႃႈ ပေႃးဝႃႈမႃးၼပ်ႉသွၼ်ႇႁူမ်ႈၼႆ မိူဝ်ႈလဵဝ်ၼႆႉ မိူင်းႁူမ်ႈတုမ်ၼႆႉၵေႃႈ ယူႇဝႆႉမၢႆထီႉ 5 ၼႆၶႃႈဢေႃႈ။ မီးၽႂ်လႆႈတိတ်းတၢမ်းၽွင်ႈၶႃႈၼႃႇ မီးၽႂ်လႆႈတိတ်းတၢမ်းၽွင်ႈၼႆၼေႃႈ။ ၶႃႈႁဝ်းတႄႉၵေႃႈ ဢမ်ႇပေႃးလႆႈတိတ်းတၢမ်းၶႃႈၼႃႇ ၶၢဝ်ႇငၢဝ်းလွင်ႈၼႆႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ တေယွၼ်းဢွၼ်ဢဝ်ပီႈၼွင်ႉႁဝ်းၶႃႈ မႃးထွမ်ႇမႃးလဵပ်ႈႁဵၼ်းတူၺ်း ဢိတ်းဢွၼ်ႇၼိုင်ႈၼႆၶႃႈၼေႃႈ။ သီးၵဵမ်းဢၼ်ဝႃႈၼႆႉ ၸိုဝ်ႈတဵမ်မၼ်းၼႆႉတႄႉၵေႃႈဝႃႈ Southeast Asia Game ၶႃႈၼေႃႈ။ ၸိုဝ်ႈပွတ်းတႄႉၵေႃႈ သီးၵဵမ်းၼႆၶႃႈဢေႃႈ။ ပဵၼ်ၵၢၼ်ၶႄႉၶႅင်ႇလွင်ႈလဵၼ်ႈႁႅင်းၵၼ် ၼႂ်းမိူင်းဢၼ်ယူႇတၢင်းပွတ်းတွၼ်ႈၵုၼ်ၶဵဝ် ဢေးသျႃး ၸဵင်ႇၸၢၼ်း ဝၼ်းဢွၵ်ႇၼႆၶႃႈ ဢေးသျႃးၸဵင်ႇၸၢၼ်းဝၼ်းဢွၵ်ႇၼႆၶႃႈ ၸတ်းႁဵတ်း 2 ပီလႂ် ၼိုင်ႈပွၵ်ႈဝႃႈၼႆၶႃႈ။ တွၼ်ႈတႃႇပီ 2025 ၼႆႉတႄႉၵေႃႈ တေလႆႈဝႃႈပဵၼ်ပွၵ်ႈၵမ်းတီႈ 33 ၼႆၶႃႈ။ ယူႇတီႈမိူင်းထႆးသေၵေႃႈ ပဵၼ်ၸဝ်ႈတႃႇၼၸတ်းႁဵတ်းၼႆၶႃႈ။ Thailand 2025 ၼႆၼေႃႈ ၸတ်းႁဵတ်းတီႈမိူင်းထႆးႁဵတ်းၼႆၶႃႈ။ ၵေႃႈတႄႇၸတ်းႁဵတ်းၼႂ်းဝၼ်းထီႉ 9 တေႃႇပေႃးထိုင်ဝၼ်းထီႉ 20 လိူၼ်ထူၼ်ႈထီႉ 12 ပီ 2025 ၼႆႉၼႆၶႃႈ။ မီးၽႂ်လႆႈတိတ်းတၢမ်းၽွင်ႈၼႆၶႃႈ။ ၽႂ်လႆႈတိတ်းတၢမ်း မၼ်းၵေႃႈပဵၼ်လွင်ႈၵျေႃႇလွင်ႈမူၼ်ႈမိူၼ်ၵၼ်ယဝ်ႉၼႆၶႃႈၼႃႇ ၵဵဝ်ႇၵပ်းလူၺ်ႈလွင်ႈၵၢၼ်လဵၼ်ႈႁႅင်းဝႃႈသင်ဝႃႈၸိူဝ်းၼႆႉၼႆၼေႃႈၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၼင်ႇၼႆယဝ်ႉၼႆၶႃႈ။ ၵမ်းၼႆႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၽွင်ႈၼႆၶႃႈ။ ဢၼ်ပၼ်မႃးၼိုင်ႈၵေႃႈမီးၼေႃႈ ယဝ်ႉၵေႃႈ ဢၼ်တွၼ်ႈႁူဝ်ၸႂ်မႃး ဢၼ်တွၼ်ႈပၼ်မႃးသီးရူဝ်းလႄႈ ၸိူဝ်းၼႆႉၼေႃႈ။ မႂ်ႇသုင်ၶႃႈ မိူင်းသူႈပၼ်ႁႅင်း ထွမ်ႇၶၢဝ်ႇယူႇၵူႈဝၼ်းၶႃႈ။ ၵူၺ်းႁိူၼ်းသီလႅင်ႁဝ်း ၵူႈဝၼ်းတႅမ်ႈလိၵ်ႈ ဢုပ်ႇၵၼ်ဢမ်ႇလႆႈ ၺႃးတၢမ်ႇသင်ဢမ်ႇႁူႉ မီးမွၵ်ႈ 2 လိူၼ်ၼႆႉယဝ်ႉ တိုၵ်ႉၶိုၼ်းလႆႈမိူဝ်ႈၼႆႉၵူၺ်းဢေႃႈ။ ၶွပ်ႈၸႂ်လႄႈထွမ်ႇၶၢဝ်ႇၶႃႈ။ ဢေႃႈ ဝႃႈၼၼ်ၶႃႈ။ ဢေႃႈ မီးၸိူင်ႉၼႆၶႃႈၼေႃႈ။ ယိၼ်းၸူမ်းတီႈတူင်ႉတၵ်ႉမႃးၶႃႈ။ မႃးထႅင်ႈၶႃႈ လီသူၼ်ၸႂ်ၶႃႈဢေႃႈ လွင်ႈလၢၵ်ႇလၢႆးၸိူင်ႉၼႆၼႆၼေႃႈ။ ဢေႃႈၶႃႈ လွင်ႈလၢၵ်ႇလၢႆး လွင်ႈၼိူဝ်ဢႃႇၵႃႇသ ၵၢင်ႁၢဝ်လႄႈ ၸိူဝ်းၼႆႉၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ တီႈၼွၵ်ႈဝၢၼ်ႈၼွၵ်ႈမိူင်းၶဝ်ၼႆႉ ပိူၼ်ႈၼႆႉၵေႃႈ သူၼ်ၸႂ်ၼႃႇၼႆၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပီႈႁဝ်းၶႃႈတႅမ်ႈမႃး တီႈႁူဝ်ၶေႃႈမၼ်းလၢတ်ႈဝႆႉဝႃႈ ထူပ်းႁၼ်ၵိူဝ်ဝၢၼ်ၼႆ ဢၼ်လၢတ်ႈၼၼ်ႉသမ်ႉဝႃႈ ၼမ်ႉတၢၼ်ၼႆ ဢမ်ႇပႆႇပေႃးပွင်ႇၸႂ်လီၶႃႈ။ ၼမ်ႉထၢၼ်ႁႃႉ ၼမ်ႉတၢၼ်ၶႃႈ ဝႃႈႁိုဝ်တႄႉတႄႉၶႃႈၼေႃႈ ၼႆၼေႃႈ။ ဢေႃႈၶႃႈ ယိၼ်းလီၸူမ်းတီႈတွင်ႈထၢမ်မႃးၶႃႈၼေႃႈ။ ၵေႃႈယွၼ်းၼွမ်းၶႃႈၼႃႇ ဢၼ်ၵႂၢမ်းထႆးၼႆႉ ႁွင်ႉဝႃႈၼမ်ႉတၢၼ်ၼေႃႈ။ ၵႂၢမ်းတႆးႁဝ်းတႄႉၵေႃႈ ႁွင်ႉဝႃႈၵိူဝ်ဝၢၼ် ၸွင်ႇမႅၼ်ႈၶႃႈ။ ၵိူဝ်ဝၢၼ်ၼႃႇ ဢၼ်တီႈပိူၼ်ႈသႂ်ႇၶဝ်ႈမုၼ်း သႂ်ႇၼမ်ႉၼဵင်ႈၸဵမ်ၸိူင်ႉၼႆဢႃႇ ႁွင်ႉဝႃႈၵိူဝ်ဝၢၼ် ၸွင်ႇမႅၼ်ႈၶႃႈ။ ဢေႃႈ တၢင်းၵႂၢမ်းထႆးတႄႉ ႁွင်ႉဝႃႈၼမ်ႉတၢၼ်ၶႃႈၼေႃႈ။ ဢၼ်ၵူၼ်းတႆးတီႈယူႇမိူင်းထႆးတႄႉၵေႃႈ တေႁွင်ႉဝႃႈၼမ်ႉတၢၼ်ၼႆၵေႃႈမီးယူႇၼႆၶႃႈၼေႃႈ။ မိူင်းတႆးတႄႉၵေႃႈ တေႁွင်ႉဝႃႈၵိူဝ်ဝၢၼ်ၼႆၼေႃႈ ၸႂ်ႈၶႃႈၼေႃႈ။ မၢင်တီႈၵေႃႈ သမ်ႉႁွင်ႉဝႃႈၵိူဝ်သိၵ်ႉၵျႃးၼႆႁႃႉ။ တီႈၼိုင်ႈလႄႈတီႈၼိုင်ႈၵေႃႈ ႁွင်ႉဢမ်ႇမိူၼ်ၵၼ်ၼႆၶႃႈၼေႃႈ။ ၵေႃႈ ယွၼ်းၼွမ်းဢိတ်းၼိုင်ႈၶႃႈၼႃႇ တီႈႁဵတ်းႁႂ်ႈၵႂၢင်ၼႆၶႃႈၼႃႇ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၼေႃႈ။ ၶႃႈ တွင်ႈတၵ်ႉၵၼ်မႃးလႆႈၶႃႈၼႃႇ ထွမ်ႇၵၼ်ယူႇတီႈလႂ်တၢင်းလႂ် ဝၢၼ်ႈလႂ်မိူင်းလႂ်ၽွင်ႈၼႆၶႃႈၼေႃႈ။ ၶေႃႈလႂ်ဢၼ်လႂ်တီႈမၼ်းဢမ်ႇတႅၵ်ႇလႅင်းလႄႈၸိူင်ႉၼႆၼေႃႈ ၵေႃႈတွင်ႈတၵ်ႉမႃးလႆႈၼႆၶႃႈ။ ၵူၼ်းလူင်မိူၵ်ႈ ဢၼ်ၼႆႉၵေႃႈ ပီႈႁဝ်းၶႃႈတႅမ်ႈမႃးတီႈ ပွႆႇၽႃႈလုၵ်ႈလၢင်းႁိူၼ်းယေးသေ ပၢႆႈၽေးလွင်ႈႁႅင်ႈလႅင်ႉၼႆၶႃႈၼေႃႈ။ ၵူၼ်းလူင်မိူၵ်ႈ လူမ်းႁၢႆႉ ၾူၼ်ဢမ်ႇၽဵင်ႇ မၢၵ်ႇဝၢၵ်ႈတၢင်းၵိၼ်ဢမ်ႇသၢၼ်း ၵူၼ်းၵိၼ်းမၼ်း ဢႃႇယုပွတ်းရေႃးၵႃႇလိူင်ႇ ၼႆႉၽွၼ်းယွၼ်ႈသိုပ်ႇလၢမ်းၵႂႃႇ ငဝ်ႈႁၢၵ်ႈမီးလႆဝူၼ်ႉဢဝ်တႃႉၼႆၼေႃႈ။ ၼၼ်ႉယဝ်ႉ ပေႃးဝႃႈႁဝ်းၶႃႈမႃးတူၺ်း ဢူဝ်း မၢင်မိူင်း မၢင်မိူင်းၼႆႉ ၶဝ်တုၵ်ႉၶၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ သူဝ်ႇမႃႇလီႇယႃႇၼႆႉၼေႃႈ ႁႅင်ႈလႅင်ႉ လိူဝ်သေဝႃႈ ၺႃးၽေး လွင်ႈယူႇလွင်ႈၵိၼ် လွင်ႈႁူမ်ႇလူမ်ႈ သင်ၸိူင်ႉၼႆယဝ်ႉဢႃႈ ၼမ်ႉၵေႃႈသမ်ႉဢမ်ႇလီ ဢမ်ႇမီးၼမ်ႉ ႁဵတ်းၼႆၶႃႈဝႃႈၼႆ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပၢင်လဵၼ်ႈႁႅင်းသီးၵဵမ်းၼႆႉ ဢမ်ႇၸႂ်ႈတၢင်းလူၵ်ႈၶႃႈ ပဵၼ်ပၢင်လဵၼ်ႈႁႅင်းမိူင်းဢႃႇသီႇယၼ်ႇ 10 မိူင်းၵူၺ်းၶႃႈၼႆ။ ဢေႃႈၶႃႈ ယိၼ်းၸူမ်းၼမ်ၼမ် တီႈၽိူမ်ႉထႅမ်ၶေႃႈမုၼ်းမႃးၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ပေႃးလႆႈငိၼ်းၶၢဝ်ႇလွင်ႈလီၼႆ ပျေႃႇတႄႉ ၸႂ်ႈယဝ်ႉၶႃႈၼေႃႈ။ ပေႃးမီးၶၢဝ်ႇငၢဝ်းလီၵေႃႈ မၼ်းၵေႃႈႁဵတ်းႁႂ်ႈလီၸႂ် ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ယူႇတီႈမိူင်းတႆးသေ မိူင်းတႆးပွတ်းႁွင်ႇၼေႃႈ ပီႈယိင်းၸွမ်ၼႆႁႃႉ ပေႃးဢွၵ်ႇသဵင်ၽိတ်းၶႂၢမ်းပၼ်ဢိတ်းၼိုင်ႈ။ ယူႇတီႈမိူင်းတႆးပွတ်းႁွင်ႇသေၵေႃႈ ထွမ်ႇပၼ်ႁႅင်းယူႇတႃႇသေႇဢေႃႈၶႃႈ။ ယိၼ်းၸူမ်းယႂ်ႇၼမ်ၶႃႈ။ မႃးထႅင်ႈၶႃႈ ၼမ်ႉၶမ်းႁေထွမ်ႇယူႇၶႃႈ။ ဢူဝ်းႁူဝ်း ယိၼ်းၸူမ်းၼမ်ၼမ်ၶႃႈ။ ယိၼ်းၸူမ်းယႂ်ႇၼမ် တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၼႆၶႃႈၼေႃႈ။ ယိၼ်းၸူမ်းတီႈပၼ်တၢင်းႁၼ်ထိုင်မႃး ၽိူမ်ႉထႅမ်ၶေႃႈမုၼ်းမႃး လႅၵ်ႈလၢႆႈလႄႈ ၸိူင်ႉၼႆၼေႃႈၶႃႈ။ ႁဝ်းတႄႉၵေႃႈ ယိၼ်းၸူမ်းလႆႈတႄႉၶႃႈ။ ပီႈၼွင်ႉႁဝ်းၶႃႈ တီႈဢၼ်ယူႇဝႆႉတီႈႁေႃတီႈႁိူၼ်း တီႈၼႂ်းမိူင်းၼႆႉၵေႃႈ သင်ဝႃႈပဵၼ်ၽူႈတီႈၵၢမ်ႇလီၶႃႈၼႃႇ ဢမ်ႇလႆႈၽၢတ်ႇယၢၼ်ႁိူၼ်းယေးဝႃႈသင်ဝႃႈၸိူင်ႉၼႆၼႆႉၼေႃႈ။ ပေႃးဝႃႈၵေႃႈယူႇတၢင်ႇဝၢၼ်ႈတၢင်ႇမိူင်းၼႆၼႆႉ ဢူဝ်း ၵႃႈဝတ်းၵႃႈဝႆႉ လၢႆၸိူဝ်ႉလၢႆပိူင်ၼႆၶႃႈၼေႃႈ။ မႃးထႅင်ႈၶႃႈ ၵိၼ်ၵူႈဝၼ်းယဝ်ႉၶႃႈ ၼမ်ႉမၢၵ်ႇၽႃႈၼႆႉၼေႃႈ။ ဢူဝ်း လီတႄႉတႄႉၶႃႈ။ ၼမ်ႉမၢၵ်ႇၽႃႈၼႆႉ မီးၽွၼ်းလီလၢႆၸိူဝ်ႉလၢႆမဵဝ်းၶႃႈၼႃႇ။ မႃးထႅင်ႈၶႃႈ။ ၽေးသၽႃႇဝၼႆႉ မႃးႁႅင်းၼႃႇယဝ်ႉၶႃႈၼေႃႈ။ မၢင်တီႈသမ်ႉၼမ်ႉထူမ်ႈ မၢင်တီႈသမ်ႉၼမ်ႉႁႅင်ႈၼႆၼေႃႈ။ ၸႂ်ႈဢေႃႈ။ မႃးထႅင်ႈၶႃႈ ထွမ်ႇတေႃႇပေႃးသုတ်းၶႃႈဢေႃႈ။ ဢေႃႈ လီတႄႉတႄႉၶႃႈ။ မႃးထႅင်ႈၶႃႈၼေႃႈ။ ပီႈလႃႉယဵၼ်ႁဝ်းၼႆႉၼေႃႈ ၼၢင်းလႃႉယဵၼ် ႁၼ်တူဝ်ဢမ်ႇႁၼ်ၸႂ် ၵၢပ်ႈမိူဝ်ႈလဵဝ်ၼႆႉ လီၵူဝ်တႄႉယဝ်ႉ ၼွင်ႉသၢႆမွၵ်ႇႁွမ် ဢမ်ႇလူဝ်ႇယုမ်ႇၸႂ်ပိူၼ်ႈၼႆၶႃႈဝႃႈ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈ။ မိူဝ်ႈလဵဝ်ၼႆႉ ဢၼ်လႅၼ်ဢၼ်ႁၢင်ႈၵေႃႈ လိူင်ႇၼမ်ၼႃႇတႄႉတႄႉဢေႃႈၼေႃႈ။ မီးၸေးမီးၸွတ်ႇမႃးတိၵ်းတိၵ်းယဝ်ႉၼႆၶႃႈဢေႃႈ။ မႃးထႅင်ႈ တၢင်းႁၼ်ထိုင် လုၵ်ႉတီႈမူႇၸေႊသေ ထွမ်ႇယူႇၶႃႈ။ ဢေႃႈ ယိၼ်းၸူမ်းယႂ်ႇၼမ်ၶႃႈ။ ပေႃးဝႃႈမႃးတူၺ်းပီႈၼွင်ႉႁဝ်းၶႃႈ ဢၼ်ထွမ်ႇတီႈမိူင်းတႆးၵေႃႈ ၼမ်ၵႄႈၼေႃႈ။ ပေႃးဢမ်ႇလၢတ်ႈမႃးၼႆ ဢမ်ႇႁူႉၵွၼ်ႇၶႃႈၼႆႉ။ မႃးထႅင်ႈၶႃႈ ပီႈၸၢႆးၵျေႃႇႁဝ်း ၵမ်းၼႆႉတႄႉ ၸၢင်ႈပၼ်တၢင်းႁၼ်ထိုင်ယဝ်ႉ။ ၵေႃႈဝႃႈယူႇ မိူဝ်ႈပူၼ်ႉမႃးၼႆႉ ႁဵတ်းသင် ဢမ်ႇႁၼ်ၼႆၼႆၼေႃႈ ၵေႃႈထၢမ်ထိုင်ယူႇၶႃႈၼႃႇ။ မႂ်ႇသုင်ၶႃႈ မိူင်းသူႈႁပ်ႉထွမ်ႇသေ ၶွပ်ႈၸႂ်လႆႈငိၼ်းၶၢဝ်ႇလႄႈ ႁူႉလွင်ႈၾၢင်ႉ လွင်ႈၸႂ်ႉတိုဝ်းၼမ်ႉဢုၼ်ႇၼႆၼေႃႈ။ ဢေႃႈၶႃႈ ၼၼ်ႉၼေႃႈ မၢင်ႁိူၼ်းၼႆႉ ပိူၼ်ႈဢဝ်ၵႅတ်ႉဢႃႉ ပိူၼ်ႈဢဝ်ၵႅတ်ႉမႃးႁဵတ်းၼမ်ႉဢုၼ်ႇ ဢၼ်ၼႆႉၵေႃႈ ၸၢင်ႈပဵၼ်ၽေးၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ မႂ်ႇသုင်ၶႃႈ လူဝ်ႇၵူၼ်းမိူင်းၸိူဝ်းၼမ်ႉႁႅင်ႈတႄႉၼေႃႈ ၸိူင်ႉၼၼ်ၵေႃႈ ၵူၼ်းၶူင်းၵၢင်ႁဝ်းလႆႈထူပ်းၼေႃႈ တီႈၶဝ်ပၢႆႈၵႂႃႇယူႇၼၼ်ႉ တေႁူႉၵၼ်ၵႃႈႁိုဝ် တေႁိူဝ်ႉၵၼ်ၵႃႈႁိုဝ်ၼေႃႈ ၼႆၼေႃႈ။ မိူင်းၶဝ်ၼၼ်ႉ တိုၵ်ႉပဵၼ်မိူင်းတုၵ်ႉၶၼႃႇၼေႃႈ လူင်ပွင်ၸိုင်ႈၼေႃႈ ဢမ်ႇမီးသင်ယူႇၼေႃႈ ဝႃႈၼၼ်ယဝ်ႉဝႃႈ။ မၢင်ပွၵ်ႈမၢင်လႂ်ၼႆႉ ႁဝ်းဝႃႈႁဝ်းတုၵ်ႉၶယဝ်ႉ တၢင်ႇမိူင်းဢၼ်တုၵ်ႉၶလိူဝ်သေႁဝ်းၼႆႉ မီးထႅင်ႈၼႆၶႃႈၼႃႇ။ မိူၼ်ၼင်ႇမိူင်းႁဝ်းၼႆႉ ဢၼ်တီႈႁူပ်ႉထူပ်းမိူဝ်ႈလဵဝ်ၵေႃႈ မၢင်ပိုၼ်ႉတီႈၵေႃႈ တေပဵၼ်ပၼ်ႁႃလွင်ႈပၢင်တိုၵ်းႁဵတ်းၼႆၼေႃႈ။ ၵူၺ်းၵႃႈ မိူဝ်ႈလဵဝ်တႄႉ လၢႆလၢႆတီႈၵေႃႈ ယဵၼ်ၼေႃႈၼေႃႈ။ ပေႃးဝႃႈမီးပၢင်လိူၵ်ႈတင်ႈဢဝ် ယုမ်ႇယမ်ဝႃႈ လၢႆလၢႆပိုၼ်ႉတီႈၵေႃႈ တေတိူဝ်းလီမႃးယဝ်ႉၼႆ ယုမ်ႇယမ်ၸိူင်ႉၼႆၶႃႈ။ လွင်ႈၼမ်ႉလွင်ႈႁၢင်ႈၼႆႉ မၼ်းဢမ်ႇထူပ်းၶႃႈလူးၼေႃႈ။ မိူင်းႁဝ်းၼႆႉ သွၼ်ဝႃႈၵၢမ်ႇလီယူႇၼႃႇ ပေႃးဝႃႈမႃးတူၺ်းၼႆႉ။ မႃးထႅင်ႈၶႃႈ မႂ်ႇသုင်ၶႃႈ မိူင်းၸိူဝ်းၽွင်ႈသမ်ႉဢိုပ်း မိူင်းၸိူဝ်းၽွင်ႈသမ်ႉ မီးယဝ်ႉမီးထႅင်ႈ ၼၼ်ႉယဝ်ႉၶႃႈ။ ၸႂ်ႈ မိူင်းတီႈပဵၼ်မႁႃႇဢမ်းၼၢတ်ႈၼႆႉ မီးယဝ်ႉမီးထႅင်ႈၼေႃႈ ၼၼ်ႉယဝ်ႉဢႃႉ။ မႃးထႅင်ႈၶႃႈ သူႇရိယယွတ်ႈၶမ်းၼႆၶႃႈၼေႃႈ။ မႂ်ႇသုင်ၶႃႈ ႁပ်ႉထွမ်ႇၶၢဝ်ႇသၢႆမွၵ်ႇႁွမ်ယူႇတႃႇသေႇၶႃႈ ၸူဝ်ႈၶၢဝ်းလမ်းပုၼ်းၼႆၼႃႇ။ ဢေႃႈၶႃႈ မႃးထႅင်ႈၶႃႈ ယူႇမိူင်းတူၼ် ဢေႃႈ မိူင်းတူၼ်ၶႃႈယူႇၼေႃႈ။ ယူႇမိူင်းတူၼ်သေ ထွမ်ႇယူႇၶႃႈၼႆၼေႃႈ။ ဢေႃႈၶႃႈ ဢၼ်မၢင်ၵေႃႉၵေႃႈ ၶႃႈလႆႈဢၢၼ်ႇၸိုဝ်ႈ မၢင်ၵေႃႉၵေႃႈ ၶႃႈဢမ်ႇလႆႈဢၢၼ်ႇၸိုဝ်ႈၼႆ ဢၼ်ၼႆႉၵေႃႈ ၶႂၢင်းပၼ်ဢိတ်းၼိုင်ႈၶႃႈၼေႃႈ။ ယွၼ်ႉပိူဝ်ႈဝႃႈ မၢင်ၵေႃႉၵေႃႈ လႆႈၸႂ်ႁႂ်ႈဢၢၼ်ႇ မၢင်ၵေႃႉၵေႃႈ ဢမ်ႇလႆႈၸႂ်ႁႂ်ႈဢၢၼ်ႇ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈ ၶႂ်ႈႁႂ်ႈၶႃႈဢၢၼ်ႇၸိုဝ်ႈၼႆ တႅမ်ႈပႃးၸိုဝ်ႈၵမ်းလဵဝ်ၵေႃႈလႆႈၶႃႈ။ ၸိုဝ်ႈႁွင်ႉဝႃႈၸိူင်ႉၼႆ ထွမ်ႇယူႇတီႈၼႆႈၶႃႈ ႁဵတ်းၼႆၼေႃႈ။ ႁပ်ႉထွမ်ႇၶၢဝ်ႇယူႇၵူႈဝၼ်းၼႆၶႃႈ။ မႃးထႅင်ႈတၢင်းဢၼ်ထိုင်ဢၼ်ၼိုင်ႈၶႃႈၼေႃႈ။ ၶႂ်ႈထွမ်ႇၶၢဝ်ႇၵေႃႈ ဢမ်ႇလႆႈထွမ်ႇ ဢမ်ႇလႆႈငိၼ်း၊ ပေႃးပိုတ်ႇတူၺ်းၼႃႈၾူၼ်းၵမ်းလႂ်ၵေႃႈ ၵုမ်ႇႁၼ်ဢၼ်ပၼ်ႇယူႇတိၵ်းတိၵ်းၵူၺ်းယဝ်ႉ၊ လႅင်းၾူၼ်းဢမ်ႇလီ။ ဢေႃႈ ၸႂ်ႈႁႃႉ လီသေလၢႆတႄႉယဝ်ႉၶႃႈၼေႃႈ။ ဢေႃႈၶႃႈ ၼႅတ်ႉဢမ်ႇလီၶႃႈၼေႃႈ။ ၶႃႈ ၸိူင်ႉႁိုဝ်ၵေႃႈ ယိၼ်းလီယိၼ်းၸူမ်းၶႃႈၼေႃႈ တီႈၶတ်းၸႂ်သေၵေႃႈ ထွမ်ႇပၼ်ဢဵၼ်ပၼ်ႁႅင်းယူႇတႃႇသေႇ ႁဵတ်းၸိူင်ႉၼႆၼႃႇ။ ယွၼ်းႁႂ်ႈပီႈၼွင်ႉႁဝ်းၶႃႈ ၵူႈၵေႃႉ ယူႇလီၵိၼ်ဝၢၼ် လႆႈလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။